ၸိူဝ်းၸၢၼ်ႈမီးလုၵ်ႈမီးလၢင်း ၸိူဝ်းၼၼ်ႉၵူၺ်းၶႃႈၼေႃႈ တေပွင်ႇၸႂ်ၶၢဝ်ႇငၢဝ်းႁူဝ်ၼႆႉတႄႉၶႃႈၼႃႇ။ ၸိူင်ႉႁိုဝ်ၶႃႈလႃႇၼႆ လွင်ႈဢၼ်ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈၵႂႃႇတီႉၺွပ်း ၵူၼ်းၵႃႉၶၢႆယႃႈပွၵ်ႈၼႆႉၼႆႉ ႁဵတ်းႁႂ်ႈဢိုၵ်းၼိုၵ်းထိုင်ၸႂ်တႄႉတႄႉၼႆၶႃႈၼေႃႈ။ လႄႈလွင်ႈတၢင်းမၼ်းမီးၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈၼႃႇ။ လႄႈမိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 22 5 လိူၼ် ပီ 2026 ၶႃႈၼေႃႈ။ လႄႈဢၼ်ၶွင်ႉၶၢဝ်ႇထႆးပလၢႆႉထီႇဝီႇၼႆႉ လူင်းဝႆႉၶႃႈၼေႃႈ ၵဵဝ်ႇၵပ်းလွင်ႈၶၢဝ်ႇငၢဝ်းႁူဝ်ၼႆႉၶႃႈၼႃႇ။ ၸိူင်ႉႁိုဝ်ၶႃႈလႃႇ ပေႃးၼႆၸိုင် တီႈၼႂ်းမိူင်းၵွၵ်ႇ ၵုင်းထဵပ်ႈ ၸိုင်ႈထႆးၼႆႉၶႃႈၼေႃႈ မၼ်းတေမီးတီႈၼိုင်ႈ ပဵၼ်ပေႃႈၵႃႉ မႄႈၶၢႆ ၶႃသွင်ၵေႃႉၽူဝ်မေး ၶၢႆယႃႈမႃႉ ယႃႈဢၢႆႉ ၸိူဝ်းၼၼ်ႉၶႃႈၼေႃႈ။ ပေႃးဝႃႈၶၢႆယဝ်ႉၼႆ ၶၢႆမႃးပီယၢဝ်းၶၢဝ်းႁိုင်လႄႈ ယူႇတီႈပီႈၼွင်ႉၼႂ်းပိုၼ်ႉတီႈ ဢၼ်ယူႇႁိမ်းႁွမ်းၵိၼ်ၸမ်ၶဝ်ၼၼ်ႉ ၵႂႃႇလၵ်ႉတိူင်ႇ တီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းသေလႄႈ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈ လူင်းၶဝ်ႈၵႂႃႇၸွပ်ႇၶၢဝ်ႇၼၼ်ႉၶႃႈၼေႃႈ။ လႄႈၵႂႃႇၸွပ်ႇၶၢဝ်ႇၶၢဝ်းတၢင်းလၢႆပၢတ်ႈယူႇ လႄႈယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈၵႂႃႇၼႂ်းႁိူၼ်းၼၼ်ႉၶႃႈၼေႃႈ ၶဝ်ႈၵႂႃႇၼႂ်းၺွပ်း လႄႈမိူဝ်ႈၽွင်းတိုၵ်ႉၶဝ်ႈၵႂႃႇၺွပ်းၼၼ်ႉၼႆႉ လုၵ်ႈယိင်းဢွၼ်ႇၶဝ် တိုၵ်ႉလႆႈဢဝ်လၢႆၶူပ်ႇဝႆႉၶႃႈၼေႃႈ လႅၼ်ႈမႃးၵွတ်ႇၶႃၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၵေႃႉၼိုင်ႈသေလႄႈ မၼ်းဝႃႈ ပေႃႈၶႃႈပဵၼ်သင်ဢႃႈ ယႃႇပေၺွပ်းပေႃႈၶႃႈၼႃႈ ပေႃႈၶႃႈဢမ်ႇၽိတ်းသင် ယႃႇပေၺွပ်းလႃးလႃးၼႆ လုၵ်ႈဢွၼ်ႇၼႆႉ မၼ်းဢမ်ႇႁူႉသင်ၶႃႈၼေႃႈ။ ဢၼ်ၼႆႉၶႃႈၼႃႇ ၸိူင်ႉႁိုဝ်ၶႃႈလႃႇၼႆ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၸိူဝ်းၸၢၼ်ႈမီးလုၵ်ႈမီးလၢင်းၼႆႉၶႃႈၼေႃႈ တေပွင်ႇၸႂ် လႄႈဝၢႆးသေ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ၺွပ်းလႆႈယဝ်ႉ ၺွပ်းၸွၵ်းၶဝ်ၼႆၵေႃႈ ႁုပ်ႈသိမ်းလႆႈယႃႈ လႄႈၶိူင်ႈၵမ်ႉၵႅမ် ဢၼ်ၵႃႉၶၢႆယႃႈၸိူဝ်းၼၼ်ႉၶႃႈၼေႃႈ။ လႄႈပေႃးၸဝ်ႈၼႃႈတီႈၶဝ်ၺွပ်းယဝ်ႉမူတ်းယဝ်ႉၼႆၵေႃႈ ၸဝ်ႈၼႃႈတီႈၶဝ်ၵေႃႈ ၶိုၼ်းပွႆႇသေႃးမိုဝ်းသေလႄႈ ပၼ်မၼ်းသင်ႇလုၵ်ႈမၼ်းလႄႈ ပၼ်မၼ်းၵွတ်ႇလုၵ်ႈယိင်းမၼ်းယူႇၶႃႈၼႃႇ။ ဢၼ်ၼႆႉၸိူင်ႉႁိုဝ်ၶႃႈလႃႇၼႆ ၶဝ်ၵေႃႈၶုၵ်းထူပ်းဝူၼ်ႉမႅၼ်ႈ ၵဵဝ်ႇၵပ်းလွင်ႈတၢင်းပိူင်ပဵၼ်ၸိူင်ႉၼႆၶႃႈၼေႃႈ။ ၵႆႉၵႂႃႇထူပ်း ၵႆႉဝူၼ်ႉၺႃး ၸိူင်ႉႁိုဝ်လႃႇ ၵႂႃႇၶုၵ်းထူပ်းဝူၼ်ႉၺႃး ၸိူင်ႉႁိုဝ်လႃႇ ဝႃႈၼႆၸိုင် မိူင်းႁဝ်းၶႃႈ မၢင်တီႈမၢင်တၢင်း မိူင်းႁဝ်းၶႃႈ မၢင်တီႈမၢင်တၢင်း မၢင်ၵေႃႉၼႆႉ ပေႃႈမႄႈလုၵ်ႈဢွၼ်ႇၼႆႉၶႃႈၼေႃႈ တင်းတီႈႁဝ်းၶႃႈ လူဝ်ႇလႆႈသွၼ် သင်ႇသွၼ်လုၵ်ႈယိင်းလုၵ်ႈၸၢႆးဝႃႈ ၵၢၼ်ဢၼ်ဢမ်ႇလီၼႆႉ ယႃႇပေႁဵတ်းၼႃႈလုၵ်ႈၼႃႈ၊ ၵၢၼ်ၸိူင်ႉၼႆ မၼ်းဢမ်ႇလီ မၼ်းပဵၼ်တူဝ်ယၢင်ႇလီလႄႈ မၼ်းထုၵ်ႇလီယိူင်ႈ မၼ်းပဵၼ်တွၼ်ႈသွၼ်ၼႆ တင်းတီႈႁဝ်းၶႃႈ လူဝ်ႇလႆႈသင်ႇသွၼ်ၸိူင်ႉၼႆ။ ဢၼ်ၼႆႉသမ်ႉၼႆႉ တူဝ်ႁဝ်းၶႃႈၶႃႈၼေႃႈ ႁဵတ်းၼႄတူဝ်ယၢင်ႇလီ ႁဵတ်းၼႄတူဝ်ယၢင်ႇလီဝႃႈ ႁဵတ်းၼႄတူဝ်ယၢင်ႇဢၼ်ဢမ်ႇလီ ပိူၼ်ႈတႃႇလုၵ်ႈလၢင်းႁဝ်းၶႃႈၼႃႇ။ ၸိူင်ႉႁိုဝ်လႃႇၼႆ ႁၼ်မႃးၵမ်ႈပႃႈၼမ်ၶႃႈၼေႃႈ။ ယႃႇဝႃႈတေသင်ႇသွၼ်လုၵ်ႈလၢင်းၶႃႈၼႃႇ ပၢႆဢွၼ်လုၵ်ႈလၢင်းၼႆႉ ၵိၼ်ၶိုၼ်းၵေႃႈ မၼ်းမီးတင်းၼမ်တင်းလၢႆ လႄႈ ပေႃးဝႃႈၵႂႃႇၸႂ်ႉမႃး ၵႂႃႇသိုဝ်ႉလဝ်ႈၵေႃႈမႃး ၵႂႃႇသိုဝ်ႉယႃႈၵေႃႈမႃး ၵႂႃႇသိုဝ်ႉၶႆႇၵႆႇမႃး ၵႂႃႇသိုဝ်ႉၶဝ်ႈသွႆးမႃး ၵႂႃႇပၼ်မႃးၸိမ်းဢိတ်းဢိတ်းၼႆႉ မၼ်းမီးမႃးတင်းၼမ်တင်းလၢႆၶႃႈၼေႃႈ။ ၼႂ်းမိူင်းၸိုင်ႈထႆးႁဝ်းၶႃႈၼႃႇ ႁၼ်မႃးၸိူင်ႉၼႆ တင်းၼမ်တင်းလၢႆၶႃႈၼေႃႈ။ ယွၼ်ႉၼၼ် ၵဝ်ႁၼ်ဝီႇတီႇဢူဝ်ႇဢၼ်ႁူဝ်ၼႆႉၵေႃႈၼႆႉ ပေႃႈမႄႈ ပီႈၼွင်ႉၵေႃႉလႂ်သေဢမ်ႇဝႃႈ ၸိူဝ်းၸႃႉဢၼ်မီးလုၵ်ႈမီးလၢင်းၶႃႈၼေႃႈ ထုၵ်ႇလီႁႂ်ႈပွင်ႇၸႂ်ဝႃႈ ပေႃးႁဝ်းလိူၵ်ႈသဵၼ်ႈတၢင်းၼႆႉၼႆၼႆႉ ဢမ်ႇဝႃႈတူဝ်ႁဝ်းၵူၺ်း လုၵ်ႈလၢင်းႁဝ်းလႄႈ ပေႃႈမႄႈပီႈၼွင်ႉႁဝ်းၵေႃႈ ၸဵပ်းၸွမ်းပႃးၼၼ်ႉၶႃႈၼႃႇၼေႃႈ ဢၼ်ၸဵပ်းမၼ်းၼၼ်ႉၶႃႈၼႃႇ။ လႄႈ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သေၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇႁူဝ်ၼႆႉလႄႈၶႃႈၼေႃႈ။ လႄႈ ယူႇတီႈၸၢႆးၵေႃႉၼၼ်ႉလႄႈတင်း ပေႃႈမႄႈလုၵ်ႈဢွၼ်ႇၼၼ်ႉၶႃႈၼေႃႈ လႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် ထၢမ်ၼၼ်ႉၶႃႈၼေႃႈ ဝႃႈပဵၼ်ၸိူင်ႉႁိုဝ် တၢင်းႁၼ်ထိုင်ဢွၵ်ႇမႃးၸိူင်ႉႁိုဝ်လႃႇ ပေႃးဝႃႈၺႃးၺွပ်းၸိူင်ႉၼႆယဝ်ႉၼႆၵေႃႈ ၵူၺ်းၵႃႈဝႃႈ ဢၼ်ပဵၼ်ပေႃႈဢေးၼွင်ႉဢွၼ်ႇၼႆႉတႄႉ မၼ်းၵေႃႈဝႃႈ ဢမ်ႇၸၢင်ႈႁဵတ်းႁိုဝ်ဝႃႈ လႆႈလိူၵ်ႈသဵၼ်ႈတၢင်းၼႆႉယဝ်ႉ။ ပေႃးဝႃႈလႆႈလိူၵ်ႈသဵၼ်ႈတၢင်းၼႆႉၵေႃႈ ႁူႉဝႆႉယူႇယဝ်ႉဝႃႈ သဵၼ်ႈတၢင်းၼႆႉ ၵမ်းၼိုင်ႈဝၼ်းၼိုင်ႈၼၼ်ႉ မၼ်းတိုၼ်းတေလႆႈၸဵပ်း ၼႆၼၼ်ႉၶႃႈၼေႃႈ။ ၵေႃႈႁၼ်ယဝ်ႉၵေႃႈ ဢိုၵ်းၼိုၵ်းထိုင်ၸႂ်ၸွမ်းတႄႉၶႃႈၼေႃႈ။ ပီႈပီႈၼွင်ႉၼွင်ႉ တႆးၵေႃႉတႆးသဵဝ်ႈၶဝ် ပေႃးၶႂ်ႈတူၺ်းဝီႇတီႇဢူဝ်ႇမၼ်းၼႆၵေႃႈ ၶႃႈတေဢဝ်လိင်ႉမၼ်းဝႆႉ ဝၢင်းဝႆႉတၢင်းတႂ်ႈဝီႇတီႇဢူဝ်ႇၶွင်ၼႆႉလႄႈၶႃႈၼႃႈ။ ဢေႃႈၶႃႈ ႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်လႄႈၶႃႈၼေႃႈ။ မၼ်းၵေႃႈ ဢိုၵ်းၼိုၵ်းထိုင်ၸႂ်ယူႇဢၼ်ၼိုင်ႈၼၼ်ႉၶႃႈၼႃႈၼေႃႈ။ ၵဵဝ်ႇၵပ်းလွင်ႈၵၢၼ်ဢမ်ႇလီ ၵၢၼ်ဢမ်ႇငၢမ်းၼႆႉၶႃႈၼႃႈ။